ၼေႃႈၼႆႉ ၼေႃႈၼႆႉ ၵႆႉၵိင်ႇဢိူၵ်ႇၵူမ်ႈ သဵင်ႁွၵ်ႈၵွၵ်ႇမႆႉႁဵတ်းပဵၼ် ၸိုင်ႁႂ်ႈတွင်းၶွၵ်ႈၶဝ်ႈၵိင်ႇ ၶိုၼ်းၶမ်ႈလိုၵ်ႉယဵၼ်ၼႆႉ ၼႆႉၼေႃႈ။ ၼႆႉၼႆႉ တူၺ်းလူမၢင်ဝၼ်း တႃႇလီၶေႃးၶူမ် သဵင်ၶၢၼ်ယုင်ႈၶမ်း ၵမ်းၵမ်းႁွင်ႉမေႃႈ တွင်း တွင်းလွၼ်ႉၽၢၼ် ပေႃးၸပ်းဝႆႉလၵ်းတွင်း ၼေႃႈ ၵွမ်ႉပေႃးလႆႈႁဵတ်း ၵေႃႉတူဝ်ၼူၵ်ႉၵိုဝ်း ဢွၼ်ႇႁၢင်ႈႁွၼ်ႇၸွမ်းလူမ်း ၶၢဝ်းဢၼ်ၼႃႈၵၢပ်ႈပွင်မႆႉၼူၼ်း ၼူၵ်ႉဢၼ်သိုပ်ႇပွင် လွင်ႈသႅပ်ႇၼမ်ႉသၢပ်ႇတႃ မၢင်လူႉလႃႉသုၵ်ႈဢမ်ႇႁၼ်ၵေႃႈမႃးၸူမ်း။ ၼေႃႈၼႆႉ ၼေႃႈၼႆႉ ယွမ်းမႆႉၵိင်ႇၵႂၢင်ႈ မွၵ်ႇဢွၼ်ႇၶႂၢင် တဵမ်တူဝ်ၸိၵ်းႁူၺ်ႈႁၢဝ်လွႆ မိူဝ်ႈထွမ်ႇသဵင်ၼူၵ်ႉၼၢင်း ႁွတ်ႈၼၢင်းၵွႆ ၵွၼ်ႇၼေႃႈ ၵွၼ်ႇၼေႃႈ။ မၢင်ၵမ်း ဢေႃႈ တႃႇလီၶေႃးၶူမ်တႄႉၼေႃႈ။ တူၺ်းလူမၢင်ၵမ်း တႃႇလီငိၼ်းၽၢၼ်ႇသဵင်ဝၢၼ်ယဝ်ႉသၢင်ႈ ႁွင်ႉၸပ်းၵိင်ႇၽိူဝ်ႇႁႅင်းႁၢမ်းမႆႈ။ ၵႆတႄႉ ၵႆဝႃႈမိူင်းထႅၼ်ႈ ၵဵဝ်ႇၼမ်ႉသုတ်းၵႄႈ။ ဝႆႉငိၼ်းထွမ်ႇသဵင်ႁိင်ႇ ဝူဝ်းမူၼ်ႈၶူၼ်ႁၢင်ႈ ဝူဝ်းၵမ်လမ်လၢင်ႇ ႁွင်ႉလႄႇလဵပ်ႈ လႅမ်ယိုဝ်းၶၢၼ်ႉမႆႈသေ ပိုၼ်ႉၼႄမႆႈသေ။ ဢေႃႈၼေႃႈ မႄႈႁႄႈႁူႉလႆႈငိၼ်း ပီႈမေႃတွင်းလိတ်ႈယမ်ပဝ်ႇပီ ၶႂၢမ်းႁိူဝ်ႈႁႅင်းဢၼ်သဝ်းလိုဝ်းၼႂ်းထႅင်ႈ မိူၼ်မေႃၼပ်ႉၸွမ်းသဵင် တီႈပီႈ တီႈပီႈ။ မႅၼ်ႈၵေႃႈမႅၼ်ႈ မိူဝ်ႈၶဝ်ၶိင်ႇလိူၼ်သီႇ ပိူၼ်ႈတီႈမႆႉပွမ်တူၼ်ႈလၢၼ်ၽႄႈ။ ဢေႃႈ ယၵ်ႉတူၺ်းႁၢင်ႈမိူင်းၸဝ်ႈၼႆႉၵေႃႈ တီႈၼၼ်ႈမူးမူၼ်ႈသေႃးႁေႃဝႆႉၼေႃႈ။ လိူဝ်ၼၼ်ႉ လိူဝ်ၼၼ်ႉ ႁၼ်သႃႇသၼ်ႇ ပၢႆးမီးၶူဝ်ၸွမ်းပိမ်ႇလွႆတူၼ်း။ ဢေႃႈ သတ်းဢွၼ်ႇၸိူဝ်းၼႆႉ လီဢဵတ်းလူတႄႉၼေႃႈ။ တူၺ်းလူဝႆႉႁႂ်ႈၵႂႃႇၵႂႃႇဝႆႉဝႆႉ ၶႂၢင်ၽဝ်တဝ်ႈလဵၼ်ႈမႆႈ ႁႂ်ႈယူႇႁွင်ႈယူႇၵေႃႈ ၼေႃႈ ပိူၼ်ႈႁူႉလႅင်းဢွၵ်ႇသဵင်ၵူၼ်း။ ၵဵတ်းမႄႈမၼ်း မီးၼေႃႈၸဝ်ႈ။ ဝႆႉလူမ်းထူဝ်းလႅဝ်လႅဝ် လူမ်းပိဝ်ယၢဝ်းယၢဝ်း ၵၢင်ႁၢဝ်ႁဵၼ်းမူး ၸူဝ်းၵၼ်ဝၼ်း ပိူၼ်ႈၶပ်ႉဝႃႈတဵမ်။ သဵင်ဝဵၵ်ႈႁွႆး သၼ်ႇလိၼ်ၶႂၢင်ႁဵၼ်းႁႆႈ ၾႆးမႆႈလၢမ်းၸုတ်ႇ ပႃႇၵုတ်ႇဢၢႆတွင်ၵၢတ်ႇၼႃႈမိုတ်ႈ။ ဝႆႉၵႆထႅၼ်ႈ ပေႃးပိၵ်ႇၶူၼ်လူၼ်ႉႁွင်ႇမေႃး ငႃႈၶေႃးသႃႇတူဝ် ၸၢင်ႈငွင်ႈပိုတ်း။ ဢေႃႈ ၼႆႉႁိုတ်ႉလိုပ်ႈၽၢၼ်ႇ ထၢၼ်ႈပေႃႈၸွတ်ႇထႅၼ်ႈပႃး သဵင်လႃႇလိင်း ၵိင်ႇလူင်လွႆ ၸၢင်ႉပူႇလွႆ ဢၼ်ၼႆႉ တူၺ်းလူး ၸၢင်ႉပူႇလွႆ ၸဝ်ႈၵၢင်မွႆႈဝႆႉ ဝႆႉ။ ၼၼ်ႉၼႆႉ ၸွမ်းၼင်ႇလႅင်ၵႃႈမျႃးတီႈ ၽွႆးမၢၵ်ႇလႅၼ်သီႇပီ ၶူပ်ႇၽႃႇပၼ်ႇပုတ်ႈ တႅၼ်းမႅၼ်ႈယၢမ်း ၶိင်ႇလိူၼ်မႅၼ်ႈမူၼ်ႈတဵမ်။ သဵင်ၼူၵ်ႉၼႆႉၵေႃႈ မေႃၵူႈမဵဝ်း တီႈၼႂ်းလၼ်ႇၽွႆႈ ၵိင်ႇပႃႈၼူၵ်ႉဢႃႇဝုမ်ႇ။ ၶၢဝ်းဢၼ်မႃးလွတ်ႈၸုၵ်းၶႂၢင် ၽၢင်ဢီႇၸွၼ်ႇလူး မႃးႁူႉၸဵမ် တုမ်ႇတဵမ်ယုမ်ႇ ပုၼ်ႈၼႆႉ တေမႃးယုမ်ႇ။ ၸုမ်းၼမ်ႉၼႆႉ တွင်ႇႁူၼ်မႆႈဢမ်ႇၼႅင်ႈ ႁၵ်ႉၵၼ်လူင်ၵႂၢင်ႈ ၸွမ်းႁၢင်ႈမိူင်းမွင်ၼေႃႈ ၸဝ်ႈၼေႃႈ ၸဝ်ႈ။ ၼႃႇတူႇလီႇၵူဝ် ၼႃႇၶူဝ်လီႁၵ်ႉ ၼႃႈယုမ်ႉလီႁၵ်ႉ ၼႃႇၸၵ်ႉလီၸင်ႇ ၼႃႈဢွၵ်ႇထုၵ်ႇ လုၵ်ႈသၢင်ႇတေႃႇ ၼႃႈႁိူၼ်းသႃႇ ႁႃငိုၼ်းငၢႆႈ ၼႃႈႁိူၼ်းယၢႆႈ ႁႃငိုၼ်းယၢပ်ႇ ၼႃႈႁိူၼ်းယုင်ႈ ၵၢမ်ႇလူင်ႈ ၼႃႈႁိူၼ်းပူင် ၽၢၼ်ႁၢႆႉ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၵ်ႉႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈဝႃႈ တဵမ်ၼႂ်းလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၵ်ႉႁူဝ်ၸႂ်မၼေႃးၵၢမ်ႇပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇပိူင်းပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး ၼင်ႇႁိုဝ်တေလႆႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈၼႃႈလီၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ သဵင်ၵွင်မွင်းသိူင်ႇ တေလႆႈထွမ်ႇၵႂၢမ်းလူင် ၵႂၢမ်းလွင်ႈၶူင်းလင်ႇၵႃႇဝေႃးႁႃႇရ ၵပ်းပျႃးၵႂၢမ်းတႆးပၢၼ်ၵဝ်ႇၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ဝၼ်းမိူဝ်ႈၼႆႉၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႉ ၽႆးၸပ်းတဵၼ်းတႆး ၼႂ်းဝၼ်းၸၼေႇ ဝၼ်းသဝ် ထီႉ 22 လိူၼ် 3 လွင်ႈ 10 ၶမ်ႈ ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇဝႃႈၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈယဝ်ႉ၊ ၸိူဝ်းၸႃႉတေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵေႃႇတင်ႈပုၵ်းတင်ႈ တၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ၊ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ၊ ၽူဝ်မေးလုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇၵေႃႈယဝ်ႉ၊ မိူဝ်ႈၼႆႉ သူးတွင်းၵူႈၵႆႉတႆႈ ၸိူဝ်းၸႃႉလႆႈ ပူႇၸေႃႇၵူႈၵႆႉတႆႈ သူးတွင်းတိူင်ႇႁူမ်ၸူမ်းဢဝ် ႁပ်ႉတွၼ်ႈဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဢမ်ႇဝႃႈလူတ်ႉလႃးၵႃးၶီႇ သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေးၵၼ် မိူဝ်ႈၼႆႉ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မီးယဝ်ႉႁႂ်ႈမီးထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ လီယဝ်ႉႁႂ်ႈလီထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ၵုင်ႇၵုၼ်းမုၼ်ငဝ်း ပႃႇရမီႇ ႁဵတ်းဢၢင်ႈသၢင်ႈပွင်မႃး ၵူႈၸၢတ်ႈၵူႈပၢၼ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးယဝ်ႉမီးထႅင်ႈ ၶႅၼ်းတေႃႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်သေတႃႉၼႆၵေႃႈ လႆႈႁပ်ႉတၢင်းမဵတ်ႉတႃႇဢီးလူ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၵူႈၸဝ်ႈၵူႈပႃးၶႃႈ။ မိူဝ်ႈၼႆႉၼေႃႈ ၵူႈၵႆႉၽႆးၸပ်းတဵၼ်းတႆႈလႆႈ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈတပႄး ၼင်ႈပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉၸေႇတွၼ်ႇ လမ်းပုၼ်း ၼႂ်းဝၼ်းတၼင်းလႃး ဝၼ်းၸၼ် ထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ ၶုၵ်းၸႂ်လႆႈၶႆႈၸႂ်ထိုင် တေႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ၵိုတ်းထႅင်ႈဝူင်ႈလဵဝ်ၵူၺ်းယဝ်ႉၶႃႈ။ ဝူင်ႈတေမႃးၼႆႉၵေႃႈ ပဵၼ်ဝူင်ႈလိုၼ်းသုတ်းယဝ်ႉ။ ဢဵၼ်ဢၼ်တီႈတေၵႂႃႇႁူမ်ႈႁွမ်းပွင် မိူဝ်ႈၽုၵ်ႈမိူဝ်ႈႁိုဝ်း လႆႈလိုဝ်ႈလႆႈၵိုတ်းၵေႃႈ တေၵႂႃႇႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ ပေႃႈမႄႈတေဢွၼ်ႁူဝ်ထူဝ်းတၢင်း ဢွၼ်လုၵ်ႈလၢင်းလုၵ်ႈလၢၼ် သၢင်ႈပႃႇရမီႇၽွၼ်းလီၸွမ်းၵၼ်ဝႆႉ လုၵ်ႈလၢင်းလုၵ်ႈလၢၼ် ၸၵ်းၸူဝ်းဢဝ်ပေႃႈမႄႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈသၢင်ႈပႃႇရမီႇဝႆႉ တႃႇၼပႃႇရမီႇ ပွင်ႇဝႃႈတၢင်းမၢၵ်ႈမီး မၢၵ်ႈမီးတၢင်းႁၢင်ႈလီ မၢၵ်ႈမီးတၢင်းလဝ်း မၢၵ်ႈမီးပၢၼ်ၵူၼ်းႁဝ်း ငိုၼ်းၶမ်းဢုတ်ႉၸႃႇပိတ်ႉၸေး ၵႃးမီးလၢႆလမ်း ၶမ်းမီးလၢႆၵျၢပ်ႈ ယူႇတီႈလႂ်ပိူၼ်ႈဢၢပ်ႈပၼ်ၼႃႈၵၢၼ်ၼႃႈငၢၼ်း တၢင်းယူႇလီမၢၵ်ႈမီးၼႄႇ ပၢၼ်ပဵၼ်ၵူၼ်း မီးငိုၼ်းၶမ်းဢုတ်ႉၸႃႇပိတ်ႉၸေးတဵမ်တိုၵ်း လိူၵ်ႈတီႈယူႇတီႈလႂ် တီႈၼွၼ်းတီႈလႂ်ၵေႃႈလႆႈၼႄႇ ပၢၼ်ပဵၼ်ၵူၼ်း ႁဵတ်းႁၢင်ႈသၢင်ႈပွင်ဝႆႉ တႃႇၼပႃႇရမီႇ ၸႂ်ႉလႆႈၸမ်လႆႈႁပ်ႉၶၢမ်ႇလႆႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ၵွပ်ႈပိူဝ်ႈယူႇၼႂ်းလွင်ႈဝႃႈ ၵုသူဝ်ႇ ဢၵုသူဝ်ႇ ၵုသူဝ်ႇၼမ် ၵေႃႈတေလႆႈႁူပ်ႉထူပ်းတၢင်း တီႈယူႇလီမၢၵ်ႈမီးဢၼ်ဝႃႈၼၼ်ႉ တေၼမ်လိူင်ႇသေပိူၼ်ႈ။ ဢၵုသူဝ်ႇၼမ် တၢင်းပဵၼ်ၵူၼ်းၼႄႇ ၸၢတ်ႈလႂ်ပၢၼ်လႂ်ၼႄႇ ၵေႃႈတေတုၵ်ႉၶယၢပ်ႇၵိၼ်းသေပိူၼ်ႈ။ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ထိုင်လႆႈၽိတ်ႈမွၵ်ႇလၢတ်ႈပီႈၼွင်ႉတႆး လႆႈႁဵတ်းႁၢင်ႈသၢင်ႈပွင် ပွင်လေႃးၵၼ် ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ဢမ်ႇလႆႈမီးၵူႈဝူင်ႈၵူႈဝၼ်းၵူႈလိူၼ် ၼိုင်ႈပီမီးၼိုင်ႈပွၵ်ႈ ၶုၵ်းၸႂ်လႆႈၶႆႈၸႂ်ထိုင် တၼ်းၶိုတ်းယူႇၶႃႈၼေႃႈ။ ၵူၼ်းမီးၵုသူဝ်ႇ ယူႇယၢၼ်ၵႆတၢၼ်ႇလႂ်ၵေႃႈ တၵ်းတေလႆႈသၢင်ႈၵုသူဝ်ႇၽွၼ်းလီဝႆႉ ၸွမ်းၵၼ်ၶႃႈၼေႃႈ။ ငိုၼ်းၸိတ်ႉငိုၼ်းၸွႆႉ ငိုၼ်းမၢတ်ႈငိုၼ်းပေႉ ငိုၼ်းမူးငိုၼ်းပေႉၵေႃႈယဝ်ႉ ၶႃႈႁဝ်းပေႃးၸေးလေးႁူမ်ၸူမ်းႁပ်ႉတွၼ်ႈ တႃႇတီႈတေပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်ၸဝ်ႈတႃႇၼ လႆႈၵႂႃႇၸႃႇၵ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင် ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ ၸဝ်ႈတႃႇၼ လူႇတူၼ်ႈငိုၼ်း ၶဝ်ႈသၢၼ်သပိတ်ႈသၢင်ႇၵၢၼ်း ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉႁူမ်ႈႁွမ်းပွင်ယဝ်ႉၵေႃႈ ပႂ်ႉထႃႈထွမ်ႇငိၼ်းၵူႈမိူဝ်ႈၵူႈဝၼ်း ပၢႆပေႃးပဵၼ်ၶူဝ်းငိုၼ်းႁၢဝ်းၶမ်းၼႆၵေႃႈ ၸႃႇၵၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ် သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈလႄႈၼွင်ႉ ၼွင်ႉလႄႈပီႈႁဝ်း တေလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇမဝ်ႇၵႃး တၢင်းၵဵဝ်ႇၸႃးၼၼ်ႉ မၢင်ၵေႃႉၵေႃႈၺႃးတၢင်းတိုၵ်းတၢင်းတၼ် မၢင်ၵေႃႉၵေႃႈတူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်း ၵႂၢတ်ႇယူႇတၢင်းလႂ်ပႆတၢင်းလႂ် တေၶႂၢၵ်ႈၵေႃႈဢမ်ႇလႆႈ တေၵႂႃႇလႂ်ပႆတၢင်းလႂ်ၵေႃႈဢမ်ႇလႆႈ ၸႃႉၸိူဝ်းၼႆႉ ပေႃးႁဝ်းလႆႈႁဵတ်းႁၢင်ႈသၢင်ႈပွင်ဝႆႉ ၶေႃႈသူးတွင်းတိူင်ႇပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ မၼ်းတေပဵၼ်ပုၼ်ႈၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းလၢဝ်ဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ တီႈလႂ်ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၸၼေႇ ဝၼ်းသဝ် တီႈ 22 ၶႃႈ ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထုၵ်ႇၺႃး လိူၼ် 3 လွင်ႈ 10 ၶမ်ႈ လိူၼ် 3 ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉ တေလႆႈၵႂႃႇလပ်းႁူပ်ႉထူပ်းၺႃး ဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 26 လိူၼ် 3 လွင်ႈ 14 ၶမ်ႈ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ် ၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်တူဝ်ႁဝ်း ၼႃႈႁိူၼ်းႁဝ်း ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႃႈၵၢၼ်ႁဝ်း တေလီသေဢွၼ်တၢင်းသေ ၵဝ်ႈၶိုၼ်ႈယႂ်ႇ တူဝ်တွၼ်းမၼ်ႈၵိုမ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးလိူၼ်လပ်း ၵူၺ်းၼႃႇဝႃႈ လိူၼ်လပ်းဢၼ်ဝႃႈၼၼ်ႉၵေႃႈ ၼိူဝ်ၵၢင်ႁၢဝ်ၵေႃႈ လပ်းသိင်ႇၽိတ်း၊ ၼႂ်းလေႃးၵၵေႃႈ လပ်းသိင်ႇၽိတ်း၊ မိူင်းၵေႃႈ လပ်းသိင်ႇၽိတ်း။ ပိူၼ်ႈလႄႇၵၼ် သုၵ်ႈပႅတ်ႈ ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်း ၵမ်ႈၼမ်ၼမ် ပိူၼ်ႈလႄႇၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမ ၸိုဝ်ႈသဵင် ၶိူဝ်းႁိူၼ်း ဢႃႇယု ဢသၢၵ်ႈ ဝၼ်းလိူၼ်ပီၵိူတ်ႇ ပီပိုင်ႈပီဢိင် သႂ်ႇတီႈလႅမ်ႈတဵၼ်း တႅမ်ႈတႅဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ တႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ တႅမ်ႈသႂ်ႇတီႈလႅမ်ႈတဵၼ်းသေလႄႈ ၵူဝ်းၵႆႇၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃးလိူၼ်လပ်းယဝ်ႉ မၼ်းတေႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ တေလႆႈပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈႁိူင်းပိူင်းသႂ် ၵႂႃႇတၢင်းလႂ် ပႆတၢင်းလႂ် ယူႇတီႈလႂ် ယူႇၸွမ်းၽႂ်လႂ်ၵေႃႈ တေလႆႈႁပ်ႉတၢင်းမဵတ်ႉတႃႇဢီးလူ တေႃႇဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေႃႇပေႃႈလဵင်ႉမႄႈလဵင်ႉ သြႃႇသမႃး တေႃႇၽူဝ်တေႃႇမေး တေႃႇလုၵ်ႈတေႃႇလၢင်း တေႃႇပေႃႈတေႃႇမႄႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ တႆႈပႅတ်ႈၵၼ် ဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 26 ၼႆႉၶႃႈ လိူၼ် 3 လပ်း ယဝ်ႉၵေႃႈ တႆႈဢဝ်ၶိုၼ်း ပွင်လေႃးၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈလီၼႃႇ။ တႃႇတီႈတေတႆႈဢဝ်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼႂ်းလိူၼ် 4 မႂ်ႇ ၶိုၼ်ႈ 2 ၶမ်ႈၼၼ်ႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇၼႂ်းလႅမ်ႈတဵၼ်း ၼႃႈႁိူၼ်းတႃယေးလဵဝ်ၵၼ် ၵူဝ်ၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်သၢမ် ၼႂ်းလိူၼ်သၢမ်ၼႆႉၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇဝႃႈ ဝၼ်းၸၼေႇ ဝၼ်းသဝ် တီႈ 22 လိူၼ် 3 လွင် 10 ၶမ်ႈ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸိူင်ႉၼင်ႇႁိုဝ်ၵေႃႈယဝ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်းသေတႃႉၼႆၵေႃႈ မိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်း ဢမ်ႇလီတႄႇၼႃႈႁိူၼ်းတႃယေး သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇလီႁဵတ်းၶႃႈ။ တႄႇတေႃႉၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈ ဢမ်ႇလီႁဵတ်းၶႃႈ။ မၼ်းပဵၼ်လိူၼ်ၵိၵ်ႉၼေႃႈ တႄႇမႃးယဝ်ႉ ၵမ်ႈၽူဝ်ယူႇတီႈ မေးယူႇတီႈ တႃႇတီႈတေလႆႈယူႇၸွမ်းၵၼ် ယၢပ်ႇၼႃႇ ပေႃးၺႃးလိူၼ်ၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတႄႇၸႃႉႁႅၵ်ႈထႆၼႃး သွမ်ႈၼႃး ၼႂ်းဝၼ်းမိူဝ်ႈၼႆႉ လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ။ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈမိူဝ်ႈၼႆႉ။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်ႉတူၵ်းသႂ်ႇၼၢင်းၽၢတ်ႇ 66 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်း မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းၽၢတ်ႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၼင်ႇႁိုဝ်တီႈမႂ်ႇ တီႈႁဝ်းၶႃႈၵႂႃႇယူႇၼၼ်ႉ မွင်ပွၵ်ႈၵႂႃႇၺႃး ႁႆႈႁၢမ်းသူၼ်ႁၢမ်း ႁိူၼ်းႁၢမ်းၵျွင်းႁၢမ်းဝၢၼ်ႈႁၢမ်း မၼ်းပဵၼ်ပုၼ်ႈၽွၼ်းလီ မွင်ပွၵ်ႈႁဝ်းၵႂႃႇၼွၼ်းတဵင်သႂ်ႇ ၽီဝႃႈ ၽီႁိူၼ်းဝႃႈ ၽီႁၢႆႉဝႃႈ ႁိူၼ်းယေးတီႈႁဝ်းတေၵႂႃႇၶၢတ်ႈၼၼ်ႉ ပိူၼ်ႈယၢမ်ႈလူႉႁၢႆတၢႆၵႂႃႇလၢႆၵေႃႉ ႁဝ်းၵေႃႈဢမ်ႇၸႂ်ႈႁူႉလူး။ မွင်ၵေႃႉဢဝ်ၵႃႈၶၼ်မၼ်းပေႃးမဵဝ်းလဵဝ် လူဝ်ႇလူဝ်ႇၵႂႃႇယူႇတီႈမႂ်ႇယဝ်ႉ ၵိုင်ႉၵၢင်ႉၵႂႃႇယူႇ ႁဵတ်းတေႃႇၵေႃႇမၢၼ် ၼႃႈၵၢၼ်ယုင်ႈယၢႆႈ ၼႃႈႁိူၼ်းယုင်ႈယၢပ်ႇ မေႃးမေးၵၼ် ပေႃးဢမ်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ငိုၼ်းၶမ်းပေႃးဢမ်ႇလႆႈႁွမ်သိမ်းႁေပွၵ်ႈ ၼၼ်ႉလူး။ ၵူၺ်းၼႃႇဝႃႈ ပေႃးႁဝ်းလႆႈၽိတ်ႈမွၵ်ႇလၢတ်ႈတေႃႇၵၼ် ၼပ်ႉယမ်တေႃႇၵၼ်ဝႃႈ လႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး ဢၢႆၵႂၼ်းၶွင်တဵၼ်းႁွမ်ၸဝ်ႈၶုၼ်သိၵျႃး လႆႈမွၵ်ႇလၢတ်ႈထိုင် ၽီႁေႃၽီႁိူၼ်းၵေႃႈယဝ်ႉ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တေယူႇလူၺ်ႈၵၼ်လႆႈ။ ယႃႇပေလိုမ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸွတ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ ႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ ႁဝ်းတၢင်ႇသွမ်းတေႃႇတီႈၸဝ်ႈတီႈ ၵူႈၼႂ် ႁဝ်းၵေႃႈတႆႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ။ ပေႃးႁဝ်းၶႃႈပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီး ၸီးပွႃးယေး တေဢွၵ်ႇၵႃႉၶၢႆၶူဝ်းၵုၼ်ႇ ၸႃႉၸိူဝ်းၼႆႉ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၸႃႉၸိူဝ်းၼႆႉ ပႃႈၼႃႈၶူဝ်းၵုၼ်ႇ ပႃႈၼႃႈသႅင်ႁဝ်း ၽၢႆႇသၢႆႉမိုဝ်းၼၼ်ႉ တႆႈ 16 လႅမ်ႈ။ ႁဝ်းတီႈတေတႆႈၸဝ်ႈဝၢၼ်ႈၸဝ်ႈမိူင်း ဢၼ်ၼၼ်ႉ ႁဝ်းၵေႃႈတႆႈၵဝ်ႈလႅမ်ႈ။ ပေႃးႁဝ်းတေၶဝ်ႈပႃႇၶဝ်ႈထိူၼ်ႇၵေႃႈ တႆႈ 16 လႅမ်ႈ။ ၼင်ႇႁိုဝ်ၶဝ်ႈၵႂႃႇၼႂ်းပႃႇထိူၼ်ႇယဝ်ႉ တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ႁဝ်းလႆႈမွၵ်ႇလၢတ်ႈ ၽီႁူၺ်ႈၽီလွႆ ၽီပႃႇၽီထိူၼ်ႇ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးတဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ ဢမ်ႇလီၶျႃႉဝႆႉတီႈတႅမ်ႈၼေႃႈ။ မုၼ်ၽွင်တီႈပွင်လေႃးၼၼ်ႉ ပဵၼ်မုၼ်ၽွင်မွၵ်ႇမႆႉ တီႈသြႃႇတေႃႇၸဝ်ႈ သြႃႇသမႃး ၽူႈၵျၢင်ႉလီၵမ်လီၸဝ်ႈႁဝ်းၶႃႈ မဵတ်ႉတႃႇ ဢဝ်မွၵ်ႇမႆႉ တီႈယူႇၼႂ်းဝႃႇ တီႈၶဝ်သိမ်ႇလူင်းဝႃႇ ၼႂ်းဝႃႇသၢမ်လိူၼ် တီႈလူင်းသိမ်ႇ ၸဝ်ႈႁဝ်းမဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးႁဵတ်းပဵၼ်မုၼ်ၽွင်ၼွၵ်ႈလေႃး ႁဵတ်းဢွၵ်ႇမႃးပဵၼ်လႅမ်ႈတဵၼ်း ႁွမ်ၸဝ်ႈၶုၼ်သိၵျႃးသေလႄႈ ၵျုၵ်ႉမုၼ်းပဝ်ႇၶႃႇထႃႇ သႂၢင်းၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉတႆး လႆႈၵူဝ်းၵႂၢႆႇတႆႈၵၼ် ပီႈၼွင်ႉႁဝ်းၶႃႈ။ ပၢႆပေႃး ၸိူဝ်းၸႃႉပိၼ်ႇလၢႆႈ လႅၵ်ႈလၢႆႈပၢၼ်ႉၽိူၼ်ၼႆႉ ပႃႈၼႃႈၽိူၼ်ႁဝ်းၼၼ်ႉ ႁဝ်းပဵၼ် မေႃတႅမ်ႈၵႂၢမ်းၼႆႉ မေႃၸေးလေးၼႆႉ ပဵၼ်ၸေးလေးတႅမ်ႈလိၵ်ႈ ၸေးလေးႁေႃးလိၵ်ႈၼႆႉ လၵ်းသမႃးၶဵၼ်လဵၵ်းၼႆႉ ၸႃႉၸိူဝ်းၼႆႉ တီႈမီးပၢၼ်ႉမီးၽိူၼ်ၼႃႇ။ ႁဝ်းၵေႃႈလၢႆႈပၢၼ်ႉၽိူၼ်ၵေႃႈ တႆႈ 36 လႅမ်ႈတႃႇသေႇ ၼၼ်ႉတဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃႉဝႆႉတီႈတႅမ်ႈၼေႃႈ တီႈဢမ်ႇပႆႇသဵင်ႈ ပီႈၼွင်ႉႁဝ်းၶႃႈ။ ပၢႆပေႃး ၼႂ်းဝၼ်းမိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇ တႃႇႁဝ်းတေတႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ။ တေၸႃႉတီႈႁဵတ်းႁႅၵ်ႈ တေၸႃႉၽုၵ်ႇသွမ်း တေၸႃႉၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ႁဝ်းၵေႃႈ တေလၢတ်ႈတႃႇသေႇ 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ်ဢေႃႈ ၶၢမ်ႇသၢင်ႇၺၢပ်ႈၸၢင်း ၵေႃႈလႆႈလီၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး မူၼ်ႈမူၼ်ႈပျေႃႇပျေႃႇ ႁူမ်ၸူမ်းႁပ်ႉတွၼ်ႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ သိုဝ်ႉလူတ်ႉလႃးၵႃးၶီႇလဵင်ႉ ၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇ။ မိူဝ်ႈၼႆႉ ပၢႆပေႃးၸိူဝ်းၸႃႉလႆႈလဵင်ႉၵေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆႈပၢၼ်ၵဝ်ႇ လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ်။ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇၶႃႈ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ်လႆႈၵႂႃႇၸမ်ဢိတ်းၼိုင်ႈၼေႃႈ။ ၵႂႃႇတီႈႁိမ်းၵၢတ်ႇမႄႈမႃးလႆး ပေႃးႁဝ်းၶႃႈဝၢႆႇၼႃႈၵႂႃႇတၢင်းၵဵင်းလၢဝ် ႁဝ်းၶႃႈတေၵႂႃႇၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆးၼႆၵေႃႈ ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၵႂႃႇတၢင်းတူၵ်းယဝ်ႉ တေသႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း ၸိုဝ်ႈဝႃႈသႅင်ႇ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး သႅင်ႇထွပ်ႉပႃႇပိူဝ်ႇ ၵႅတ်းၶူၼ်ႁူဝ် ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ တီႈပိူၼ်ႈဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉၼႃႇ ႁိမ်းၵၼ်ၼၼ်ႉၼႃႇၶႃႈ။ ၶဝ်ႈၵႂႃႇၼႂ်းသႅင်ႇ ထွပ်ႉပႃႇပိူဝ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇဝႃႈ သီတႃႇတီႈတေ လွင်ႈႁဝ်းတေသိုဝ်ႉ ဝႆႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈႁွမ်သိမ်းငိုၼ်းၶမ်းႁဝ်းၶႃႈ။ တႃႇႁဝ်းႁဵတ်းႁၢင်ႈႁဵတ်းပၢင် ၼုင်ႈၶူဝ်းလဵင်းၵူၼ်း ဝၼ်းၸၼေႇဝၼ်းသဝ်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈပိူၵ်ႇမၢၵ်ႇၸွၵ်း ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ထွင်း တေႁွမ်ပွင်ၼမ်လိူင်ႇလၢႆတႄႉ လႄႇၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁဝ်းမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ် သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ် ၵူၼ်းဝၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ယႃႇႁူႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပွၵ်ႈတႃႁူး ဝၼ်းပုတ်ႉ။ ၵူၼ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈလၵ်ႉ ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇ ၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပိုမ် မိူင်းသုၵ်းၵေႃႈလႆႈ တီႈႁိူၼ်းသူၼ် မႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇ ၸမ်ပေႇ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပိုမ် မိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း ထွႆသၢႆမၢႆၽူင်း ၶိုၼ်းၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် တီႈပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်း ယဝ်ႉယႃႇၶႄႇၶႄႇ ပေႃႈၸေးလေး ပၢတ်ႇပူၼ်ႉမႃးလႆႈၼမ်ဢေႃႈ ၸူမ်းၸွမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၼေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တႃႇတေတေဝႆႉလူတူၺ်း ၸႂ်ႉတိုဝ်းၵမ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းလီ ဝၼ်းပႅတ်ႈ ဝၼ်းမျၢတ်ႈ ဝၼ်းမၢၼ် ဝၼ်းတီႈလူင်းၼႃႈၵၢၼ်မႂ်ႇ ဢယေးယႂ်ႇ တေႁွင်ႉၶႂၼ် ဝၼ်းလႂ်မႃး မႃး တေၵဵဝ်ႇၸႃး လွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ်ႈ ဢဝ်ႁၢၵ်ႈဢဝ်ႁူဝ် ဢဝ်ၵိင်ႇဢဝ်ၵၢၼ်ႈ ဢဝ်ယွတ်ႈဢဝ်ဝႂ် တေလႆႈဝၼ်းလႂ် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ပၢႆဢမ်ႇပေႃး တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈဝၼ်းလႂ် ၼပ်ႉတွၵ်ႇဢွၵ်ႇမႃး ပေႃႉဢွၵ်ႇမႃးပဵၼ်တူဝ်လိၵ်ႈတႆးလႄႈတူဝ်လိၵ်ႈထႆး ယူႇၼႂ်းပပ်ႉလဵဝ်ၵၼ်ၶႃႈ။ ၼိုင်ႈပီပေႃႉဢွၵ်ႇၼိုင်ႈပွၵ်ႈ ဢီးလွၵ်ႇၼိုင်ႈပွၵ်ႈၼေႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ မိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးဢွင်ႇလႃႉ ၼၢင်းၵဵင်ႇၶမ်း ႁူမ်ႈလူၺ်ႈလုၵ်ႈလၢင်းၶႃႈ ၸၢႆးၼုမ်ႇၶိူဝ်း ၸၢႆးသူၺ်ႇႁၢၼ် ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈသၢင်ႈပွင် ႁွၵ်ႇလုၵ်ႈႁွၵ်ႇလၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ဝတ်ႉထုငိုၼ်း 200 ဝၢတ်ႇ မဝ်ႇၵႃး။ တႃႇၼတၢင်းလီ ၵွင်းမူးၵုသူဝ်ႇ တီႈၼႆႈထႅင်ႈ ၸိုဝ်ႈဝႃႈ ၸၢႆးဢွင်ႇလႃႉ လူႇတၢၼ်းပၼ် ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ဝတ်ႉထုငိုၼ်းထႅင်ႈ ႁူၵ်းၶၼ် 60 ဝၢတ်ႇ။ ပီႈၼွင်ႉတၢင်းလွႆယၢဝ်း ဢေႃႈ ပီႈၼွင်ႉတၢင်းသၼ်ၵမ်ႇပႅင်ႇၶႃႈၼႆႉၼေႃႈ။ ဝတ်ႉထုငိုၼ်းၼႂ်းထူင်ထွင်းပွင်လေႃးၵၼ် ပဵၼ်ဝတ်ႉထုငိုၼ်း 206 ၶၼ် 260 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈလုင်းထူးသႃႉ လုင်းႁိူၼ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ပီႈၼွင်ႉသလပီး သူင်ႇထိုင်ပေႃႈၸေးလေး ထိုင်ယဝ်ႉယႃႇၶီႈၶျႃႉ။ တႃႇၼတၢင်းလီ ၸိုဝ်ႈဝႃႈ ၸၢႆးပီႈသေႃး ယဝ်ႉၵေႃႈ ၼၢင်းၸၢမ်ႇ ယဝ်ႉၵေႃႈ ပီႈၼွင်ႉၼူၼ်း ၼွင်ႉဢွမ်ႇသႅင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈထဝ်ႈၽွင် ယဝ်ႉၵေႃႈ ဢေးၼူၼ်း ၼူၼ်းၶႃႈယဝ်ႉ ပေႃးဢမ်ႇၼူၼ်းၵေႃႈ ၼွၼ်းၼႆႉ ၼူၼ်းၼႃႇၶႃႈၼေႃႈ။ ပီႈၼွင်ႉၸၢတ်ႈတီႈမိူင်းၵိုင်ၶႃႈ မိူဝ်ႈလဵဝ်ပိူၼ်ႈမႃးယူႇတၢင်းမိူင်းထႆး ယူႇပႃႇငႄႉမႄႈဢွၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၼေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇၶၢႆႉမႃးယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်း မူင်းပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉၼႃးၵွင်းမူး ပီႈၼွင်ႉၵုင်းမႆႉသၵ်း ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းမႄႈဝၢင်း တုၵ်းယွၼ်း ၵႂၢမ်းတႆးပၢၼ်ၵဝ်ႇ ၵုင်ႇၵူၼ်းမုၼ်ငဝ်း တဵၼ်းသထေးယူႇႁိူၼ်းၶမ်းၸွမ်းၵၼ် ဝၼ်းၸၼေႇၼႃႇ ဝၼ်းသဝ်ၼင်ႇၼႆ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵႂၢမ်းယွင်ႈၶုၼ်တဵၼ်းသထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တွင်းဢဝ်သၵ်းၵမ်း လွင်ႈဝႃႈတဵၼ်းလူင်သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵဝ်တေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႄၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်ၵုင်ႇတဵၼ်း တီႈပႃႉထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၶိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်းဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႂ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေ ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း သႂ်ႇယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ်ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၵေႃႉလႂ်ၵေႃႈၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီႇၶဝ်ငိုၼ်း ၶိုၼ်ႈတၼ်းၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁုၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေၸၢင်ႈတူဝ်တွၼ်း။ ၶႃႈႁဝ်းၸလႄးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈၼႃႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူင်ႉၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွမ် ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၽၢင် ပီမႃးၶႃႈ မီးပီႁင်လၢႆလၢႆ ပေႃးၸေးလေး မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်ၼေႃႈ ပီႈၼွင်ႉတၢင်းမႄႈသူၺ် ပီႈၼွင်ႉတၢင်းမႄႈသၢႆၶႃႈ ၸိူဝ်းၸႃႉၵိူတ်ႇပီမႃးၶၢမ်ႇ ၼႂ်းပီၵေႃးၸႃႉ 1386 ၶုၼႆႉၶႃႈ ၸိူဝ်းၸႃႉတေတႆႈပႅတ်ႈၵၼ် ၼႂ်းလိူၼ်သၢမ်လပ်း ဢမ်ႇပႆႇသုတ်းသဵင်ႈၶႃႈ ပီမႃးၶၢမ်ႇမိူဝ်ႈလႂ် ပီၵေႃးၸႃႉဢမ်ႇပႆႇလႅၵ်ႈလၢႆႈ ၵေႃႈပွင်ႇဝႃႈ တိုၵ်ႉပဵၼ်ပီမႃးၶၢမ်ႇၶွင်ၵူၼ်းၵေႃႉၵိူတ်ႇပီမႃၵိၼ် ၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းယူႇၶႃႈ။ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ယႃႇပေလႆႈၵၢတ်ႇလႆႈၵျႃႉ။ တႃႇၶိင်းသထေး ၼၢႆးသထေး တင်းၽူဝ်တင်းမေး တႃႇတေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူင်းပိူင်းသႂ် မိူဝ်ႈလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ၸႂ်ႉၸၢမ်ႇႁပ်ႉၶၢမ်ႇၵိၼ် လိူင်ႇလူႇလိူင်ႇၼုင်ႈ လိူင်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၵႃႇယဝၸီႇမၼေႃးၵမ်ႇ တင်းၽူဝ်တင်းမေး ၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ဢုၵ်ႉၸႃႇပိၵ်ႉၸေး တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရေႇ လိူၼ်လပ်းမႃးၵေႃႈ ပိူၼ်ႈၵေႃႈလႄႉၵၼ်တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၵွပ်ႈပိူဝ်ႈသင်လႃႇ ၽူဝ်တေဢမ်ႇလႆႈၸႂ်ပိတ်းၸႂ်ပွတ်းတေႃႇမေး မေးတေဢမ်ႇလႆႈၸႂ်ပိတ်းၸႂ်ပွတ်းတေႃႇၽူဝ် တေဢမ်ႇလႆႈၵိၼ်ဝူၺ်ႇၸၢႆႇဝူၺ်ႇၵၼ်ၼၼ်ႉၵေႃႈ ပႅၵ်ႉသမ်ႉဝႃႈ ပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇၵေႃႈယဝ်ႉ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် လိူၼ်လပ်း ပိူၼ်ႈၵေႃႈလႄႉၵၼ်တႆႈပႅတ်ႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ပီမႃးၶၢမ်ႇ ၼႂ်းပီၼၵႃးငူးယႂ်ႇယူႇၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ယဝ်ႉၵေႃႈ တေလႅၵ်ႈလၢႆႈၵႂႃႇ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃး ၵူႈလိူၼ်ၵူႈဝူင်ႈၵူႈဝၼ်းၵေႃႈ ပေႃးလႅၵ်ႈလၢႆႈပဵၼ်ပီငူးဢွၼ်ႇၵေႃႈ တေပဵၼ်ပီမႃးၶၢမ်ႇ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းၸႃႉ ၸိူဝ်းၼႆႉ ပၢႆပေႃးလုၵ်ႈဝၼ်းဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၵေႃႈ မီးတၢင်းၽင်ႇသတိလွင်ႈၽေး ၵိုင်ႉၵၢင်ႇပႃး ဢၼ်ၼႆႉမီးတၢင်းၽင်ႇသတိပႃး ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်းမႃး ႁႂ်ႈလႆႈၵူဝ်းၵႆႇတႆႇပႅတ်ႈ တၢၼ်ႇတီႈလႆႈလူႉႁၢႆတၢႆပႅတ်ႈၵၼ် တၢၼ်ႇတီႈလႆႈသုမ်းသဵင်ႈ လိူတ်ႈၼိူဝ်ႉ ဢုတ်ႉၸႃႇပိတ်ႉၸေး ငိုၼ်းၶမ်း ၼႃႈၵၢၼ်ၼႃႈငၢၼ်း တၢၼ်ႇတီႈလႆႈလူႉႁၢႆတၢႆပႅတ်ႈၵၼ် မၼ်းမွၵ်ႈလႆႈၸဵပ်းၼႆလူး။ တၢၼ်ႇၸဵပ်းၼမ်လႆႈၸဵပ်းဢေႇ ပေႃးဢမ်ႇလႆႈၸဵပ်း ႁဝ်းတေဢမ်ႇလႆႈလူႉလႆႈသုမ်းလူး။ တၢၼ်ႇတီႈလႆႈသုမ်း ႁဝ်းဢမ်ႇလႆႈသုမ်း။ ႁူဝ်း ပိူၼ်ႈၵႂႃႇၵၼ်တၢင်းၼၼ်ႉ ပိူၼ်ႈၺႃးၽေးၶဵၼ်ဢၼ်တရႄႇ ဢလိူၵ်ႈဢလႄႇ ဢဵၼ်ဢၢၼ်းတီႈတေၵႂႃႇ ႁဝ်းသမ်ႉဢမ်ႇလႆႈၵႂႃႇၸွမ်းပိူၼ်ႈ ႁဝ်းပဵၼ်ဢၼ်ၵၢတ်ႇၽေးၵၢတ်ႇလၢၼ်ႇ မၼ်းပဵၼ်ပုၼ်ႈၽွၼ်းလီလႄႈ ထိုင်လႄႇၵၼ်တႆႈ လွႆးၵျူဝ်ႇၵျူဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်းၼေႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင်ၼႆႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ တၢၼ်ႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်တႄႉတႄႉ လႄႇလႂ်ပၢတ်ႇလႂ်ၵေႃႈယဝ်ႉ တၢၼ်ႇတီႈတေလႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တႃႇႁဝ်းတေလႆႈမီးတၢင်းၵျိူဝ်းၸႃး လႆႈသၢင်ႈပႃႇရမီႇ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈ ၶျႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆး ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉမႄႈလိမ်း မႄႈတႅင်ၵေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၼၼ်ႉၼေႃႈ။ တီႈသႅင်ႇထွပ်ႉပႃႇပိူဝ်ႇ ယူႇႁိမ်းၵၢတ်ႇမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ တီႈပိူၼ်ႈဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉၼႃႇ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် လုၵ်ႈလၢင်းလုၵ်ႈလၢၼ် တေဢွၵ်ႇၵႂႃႇႁဵတ်းၵၢၼ်ဝႃႈၸႃႉ ၸိူဝ်းၼႆႉ ႁဝ်းတေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၵၢတ်ႇလိူၼ် ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ၊ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလႅင် သီၶၢဝ် သီၶၢဝ်ထဝ်ႈ သီလမ် သီလႅင်ၵမ်ႇ ၸႃႉၸိူဝ်းၼႆႉ၊ လႅင်ထဝ်ႈလႅင်ၼုမ်ႇၼႆႉ ၸႃႉၸိူဝ်းၼႆႉ၊ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ သီၶမ်း ၸႃႉၸိူဝ်းၼႆႉ။ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႇၶျႃႇ ဢဝ်ၼမ်ႉမူတ်းၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး တင်းမူတ်းတင်းသဵင်ႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ ၼႂ်းမိူဝ်ႈႁဝ်းတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ တိုၵ်ႉၵႂႃႇလႆႈပႆလႆႈ ႁူႉၸၵ်းၵတ်းမႆႈ ႁႂ်ႈႁူႉၸၵ်းၵတ်း ႁူႉၸၵ်းမႆႈယူႇ ၸႃႉၸိူဝ်းၼႆႉ မိူဝ်ႈႁဝ်းတိုၵ်ႉပဵၼ်ၵူၼ်း ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လႆႈသၢင်ႈတႃႇၼပႃႇရမီႇ တီႈပွင်ႇဝႃႈတၢင်းမၢၵ်ႈမီး ဢၼ်ဝႃႈၼၼ်ႉ မၼ်းပဵၼ်ပုၼ်ႈၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် ဢမ်ႇလႆႈႁဵတ်းဢၢင်ႈသၢင်ႈပွင် ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ပႃးဢဝ်တူဝ်ၸဝ်ႈၵဝ်ႇ ၵႂႃႇယူႇၼႂ်းတၢင်းတုၵ်ႉၶယၢပ်ႇၵိၼ်းၶႃႈ။ မွင်ၵေႃႉ ပႃးဢဝ်တူဝ်ၸဝ်ႈၵဝ်ႇ ၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ဢလူဝ်ႇလူဝ်ႇ။ မွင်ၵေႃႉၵေႃႈ ၵႂႃႇယူႇၼႂ်းၵႄႈၵၢင်ၼႃႈၵၢၼ် ၺႃးပိူၼ်ႈပေႃႉ ပိူၼ်ႈႁႅမ် ပိူၼ်ႈငႅၼ်း ဢိုပ်းၶဝ်ႈဢိုပ်းၼမ်ႉ ပိူၼ်ႈၶင်ဝႆႉ မိူၼ်ၼင်ႇယူႇၼႂ်းထွင်ႇၼႂ်းၶွၵ်ႈ ၼၼ်ႉၵွပ်ႈပိူဝ်ႈဝႃႈ တႃႇၼပႃႇရမီႇ ဢမ်ႇလႆႈႁဵတ်းဢၢင်ႈသၢင်ႈပွင်ႁေ ပွၵ်ႈမွင်ၵေႃႉ ႁႃတႃႇၵိၼ် တႃႇႁႃတႃႇဢိုပ်း တႃႇႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မိူဝ်ႈလႂ်ၵေႃႈ ပေႃးလႆႈၸိူဝ်းၵိၼ်ၸိူဝ်းယူႇ ၸွၼ်ႇၵိၼ်ၸွၼ်ႇယူႇ ၼၼ်ႉၵွပ်ႈပိူဝ်ႈဝႃႈ တႃႇၼ ဢမ်ႇလႆႈႁဵတ်းဢၢင်ႈသၢင်ႈပွင်မႃး ၸဵမ်မိူဝ်ႈၸၢတ်ႈဢွၼ်လႄႈပၢၼ်ဢွၼ်။ ပေႃးၸိူင်ႉၼင်ႇၼၼ် တီႈႁဝ်းၶႃႈလႆႈဢွၼ်ႁူဝ်ထူဝ်းတၢင်းၽိတ်ႈပၢင်းမွၵ်ႇလၢတ်ႈ ပၼ်ပီႈၼွင်ႉတႆး လႆႈႁဵတ်းဢၢင်ႈသၢင်ႈပွင်ၼၼ်ႉ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် လႆႈသၢင်ႈတႃႇၼပႃႇရမီႇ လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ငိုၼ်းၶမ်းလႆႈၽုၵ်ႇသွမ်ႈဝႆႉ လႆႈလူႇသၢင်ႇၵၢၼ်း ၶဝ်ႈသၢၼ်သပိတ်ႈ သၢင်ႇၵၢၼ်းၸႃႇၵ ၼမ်ႉၼူမ်းၵၢမ်ႇၸႃႇၵ ၼမ်ႉၵိၼ်ၼမ်ႉသုၵ်း ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ်ယဝ်ႉ တေႁဵတ်းႁႂ်ႈၸဝ်ႈတႃႇၼၼၼ်ႉ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၸႃႉ တႃႇၸၢတ်ႈၼႆႉၸၢတ်ႈၼႃႈ။ ႁဝ်းၶႃႈၼၼ်ႉ တေလႆႈယူႇၼႂ်းၵႄႈၵၢင် တီႈမီးတၢင်းၸေႉၸုင်ႇ တေၵႂႃႇသိုဝ်ႉၶဝ်ႈသၢၼ် ဢဝ်လႅၼ်ႈၵႂႃႇလႄႈ ႁိမ်းႁွမ်းႁိူၼ်းၼႆႉဢေႃႈ တေၵႂႃႇသိုဝ်ႉၶႆႇၵႆႇ တေၵႂႃႇသိုဝ်ႉၼိူဝ်ႉမူ တေၵႂႃႇသိုဝ်ႉၽၵ်းယိူဝ်ႈၼၢင်းၶဵဝ် လူဝ်ႇလူဝ်ႇလူဝ်ႇ မၼ်းၵေႃႈယူႇၸွမ်းႁိမ်းႁိူၼ်း မၼ်းၵေႃႈယူႇၸမ်ၼႃႈ တႃႇႁဝ်းၶႃႈတေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ မၼ်းတူၵ်းတၢင်းယၢပ်ႇၽိုတ်ႇ ယူႇၼႂ်းတႃႇၼပႃႇရမီႇလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပီႈၼွင်ႉတႆး လႆႈႁဵတ်းဢၢင်ႈသၢင်ႈပွင် သၢင်ႈတႃႇၼပႃႇရမီႇၵၼ်ဝႆႉ။ မီးငိုၼ်းၸွႆႉ တေႁူမ်ႈႁွမ်းပွင်ပဵၼ်ၶၼ်၊ မီးငိုၼ်းႁဵင် တေႁူမ်ႈႁွမ်းၸွမ်းပဵၼ်ႁူဝ်လွႆႉ ႁူဝ်ၸွႆႉၵေႃႈလႆႈ၊ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းတီး ၼၢင်းတီးၶႃႈၼေႃႈ လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးတီးလႄႈ ၼၢင်းႁွမ် ယဝ်ႉၵေႃႈ လုၵ်ႈၸိုဝ်ႈဝႃႈ ၼွင်ႉဢေး ယဝ်ႉၵေႃႈ လုၵ်ႈၸၢႆးမိၵ်ႉၶႃႈၼေႃႈ။ လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုၵ်ႈဢေႃႈ ပေႃႈၸေးလေး ၸိုဝ်ႈဝႃႈ ၸၢႆးဢွင်ႇပႃႉလႄႈ ၼၢင်းၸွမ်ၽူၺ်း ဢၼ်ၼႆႉၵေႃႈ လႆႈႁဵတ်းဢၢင်ႈသၢင်ႈပွင် တႃႇၼပႃႇရမီႇ ၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင် လူႇၵၢပ်ႈဢၢပ်ႈ သၢင်ႈတႃႇၼ ၸွမ်းၵၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၼေႃႈ ၸိုဝ်ႈဝႃႈ ၼၢင်းႁွမ် ယဝ်ႉၵေႃႈ ႁဝ်းၶႃႈ ၼၢင်းထုၼ်းထႅင်ႈ တၢင်းလူႇတၢၼ်းပၼ်ၵေႃႈ ပဵၼ်ၸၢႆးမွင်ႇဢေး တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပဵၼ်ဝတ်ႉထုငိုၼ်းထႅင်ႈ 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈတႃႇၼတၢင်းလီ တီႈၼႆႈ ၸၢႆးဢွင်ႇၸိင်ႇလႄႈ ၼၢင်းၶမ်းလဵၵ်ႉ လူႇတၢၼ်း ႁဵတ်းဢၢင်ႈသၢင်ႈပွင် ႁဵတ်းဢၢင်ႈသၢင်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်းထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႇၵီႉ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်း ႁူတ်ႉႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႂ်ႇ ပေႃးတေၵႂႃႇတီႈၵျွင်းၵေႃႈ ဢႃးၵူဝ်းၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇၵူဝ်းၵႂၢႆႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းတႆးၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈၶဝ်ၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ ထီႉ 23 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ်သၢမ်လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈႁူပ်ႉထူပ်းၺႃးဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်ႉၸၢတ်ႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ပႃး ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီတေၸႃႉသိုဝ်ႉၶွင်မီးၵႃႈၶၼ်ယႂ်ႇ မၼ်းတေယူႇၸွမ်းႁဝ်းဢမ်ႇႁိုင်။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းၶႃႈ။ ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ။ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး ၽီၵိၼ်ဝူဝ်းထႅင်ႈ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ပႅၵ်ႉသမ်ႉဝႃႈ ပဵၼ်ဝၼ်းထလိထေႃးယၢမ်း ဢုတ်ႉတမယုၵ်ႉ သိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ဝၼ်းၸေႇယ လွင်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းသေတႃႉၼႆၵေႃႈ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈလီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူဝ်းၸႃႉတေၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉတႆႈပႅတ်ႈ ၼႂ်းလိူၼ် 3 လပ်း ပွၵ်ႈတႃႁူး ထီႉ 26 တႃႇတီႈတေတႆႈဢဝ် သွၵ်ႈၵျႃႇ ဝၼ်းသုၵ်း ထီႉ 28။ မိူဝ်ႈၽုၵ်ႈၼႆႉ ပူႇၸေႃႇမႃးယဝ်ႉ ၵူဝ်းၵႂႆႇဝႆႉတီႈၶဵင်ႇၽြႃး ဢမ်ႇလီၵဵဝ်ႇၸႃး ဢဝ်ၽႆးၸပ်းတဵၼ်းတႆႈ။ ၸိူဝ်းၸႃႉႁဵတ်းဢၼ်တီႈတေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ တၼ်းၶိုတ်းယူႇၶႃႈ။ တီႈႁဝ်းၶႃႈၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇတႆႈၵုမ်ႈၵွမ်ႈၼွမ်းဝႆႈ ႁႂ်ႈလႆႈယူႇလီမၢၵ်ႈမီး တူဝ်းတွၼ်းပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၽူဝ်လႄႈမေး မေးလႄႈၽူဝ် ပႆႇမႄႈလုၵ်ႈ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁႂ်ႈမီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်း ၸၢတ်ႈပၢၼ်ၵူၼ်း ၸၢတ်ႈၼႆႉၸၢတ်ႈၼႃႈ တီႈလႆႈႁဵတ်းဝႆႉ ထႃႇတႃႇၼပၢင်ႇ တႃႇၼတၢင်းလီ ၵွင်မူးၵုသူဝ်ႇယဝ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။